ၸဝ်ႈၽူႈၵူၼ်းလီႁဝ်းၶဝ် မိူဝ်ႈၽွင်းယၢမ်းႁဝ်းတိုၵ်ႉမီး လူမ်းၵူၺ်ႈၸႂ်ယူႇၼၼ်ႉ ၵိၼ်လႄႈ ႁႂ်ႈၵိၼ်ဢၼ်လီဢၼ်ဝၢၼ်ၸိူင်ႉႁိုဝ်။ ၽွင်းယၢမ်းႁဝ်းဢမ်ႇယူႇမိူင်းၵူၼ်းယဝ်ႉ ၽႂ်သေမႃးတမ်းပၼ်ၵၼ်ၵေႃႈ ဢမ်ႇၸၢင်ႈၵိၼ်ယဝ်ႉ။ မိူဝ်ႈၽွင်းယၢမ်းႁဝ်းတိုၵ်ႉမီးသၢႆၸႂ်ယူႇၼႆႉ လူႇတၢၼ်းလႄႈ ၽွင်းယၢမ်းႁဝ်းတၢႆၵႂႃႇယဝ်ႉၼၼ်ႉ ႁဝ်းၶႂ်ႈလူႇၶႂ်ႈတၢၼ်းၵေႃႈ ဢမ်ႇၸၢင်ႈလူႇၸၢင်ႈတၢၼ်းယဝ်ႉ။ ၵမ်းသိၼ်သီႇလလႄႈ ၽွင်းယၢမ်းတိုၵ်ႉမီးသၢႆၸႂ်ယူႇၼၼ်ႉ သင်ၸိူဝ်ႉဝႃႈ ႁဝ်းတၢႆၵႂႃႇယဝ်ႉ ဢမ်ႇၸၢင်ႈၵမ်သိၼ်သီႇလယဝ်ႉ ၵျၢင်ႉၵမ်ၽႃႇဝၼႃႇလႄႈ မိူဝ်ႈတိုၵ်ႉမီးသၢႆၸႂ်ယူႇၼၼ်ႉ သင်ၸိူဝ်ႉဝႃႈ သုတ်းမုၼ်သဵင်ႈၵၢမ်ႇယဝ်ႉ ဢမ်ႇၸၢင်ႈၵျၢင်ႉၵမ်ၽႃႇဝၼႃႇယဝ်ႉ။ မႂ်ႇသုင်ၶႃႈ ၸဝ်ႈတႃႇၼၶဝ် ၵူႈတီႈၵူႈဝဵင်း။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉၸၢႆးဢွင်ႇၵျေႃႇၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းတွၼ်ႈတႃႇတေႁဵတ်းၵွင်းမူး ယွၼ်းသူးတဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉၶိင်းယွတ်ႈသႂ်ထွၼ်းတိုၵ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းတွၼ်ႈတႃႇတေႁဵတ်းၵွင်းမူး ယွၼ်းသူးတဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉပႃႈသွႆးၶမ်းၼူၼ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းတွၼ်ႈတႃႇတေႁဵတ်းၵွင်းမူး ယွၼ်းသူးတဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉၶိင်းယွတ်ႈသႅင်ၸၢမ်ႇဢေးၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းတွၼ်ႈတႃႇတေႁဵတ်းၵွင်းမူး ယွၼ်းသူးတဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉၼၢႆးမႂ်ၶမ်းၸုင်ႇၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းတွၼ်ႈတႃႇတေႁဵတ်းၵွင်းမူး ယွၼ်းသူးတဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸဝ်ႈတႃႇမီးမႃးထႅင်ႈ ၸဝ်ႈတႃႇၼၶႃႈ ၸိူဝ်းႁွင်ႉၸၢႆးထုၼ်းၶမ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႂ်းသီႇမူင်း ဢိူင်ႇၼႂ်းၽၵ်းၵႃႇ ၸႄႈဝဵင်းၵူတ်ႉၶၢႆ လူႇတၢၼ်းပၼ်လၢႆးမၢႆငိုၼ်း ၵေႃႉဢၼ်သဵင်ႈၵၢမ်ႇၵႂႃႇ ငိုၼ်း 10,000 ပျႃး ၼႆတီႈၶႃႈဢေႃႈ။ ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼၶဝ် လႆႈလူႇမႃးၶႃႈ။ တေမႃးဢုပ်ႇၸူးၼႄ ၼိုင်ႈ ၸၢႆးဢွင်ႇၵျေႃႇ 10,000 ပျႃး၊ သွင် ၶိင်းယွတ်ႈသႂ်ထွၼ်းတိူဝ်ႇ 10,000 ပျႃး၊ သၢမ် ပႃႈသွႆးၶမ်းၼူၼ်း 5,000 ပျႃး၊ သီႇ ၶိင်းယွတ်ႈသႅင်ၸၢမ်ႇဢေး 5,000 ပျႃး၊ ႁႃႈ ၼၢႆးမႂ်ၶမ်းၸုင်ႇ 5,000 ပျႃး၊ ႁူၵ်း ၸၢႆးထုၼ်းၶမ်း 10,000 ပျႃး၊ တင်းမူတ်းမူတ်းႁူမ်ႈၵၼ်ၵေႃႈ တေလႆႈယူႇ 45,000 ပျႃး ၼႆတီႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼၶဝ် ၸိူဝ်းဢၼ်လႆႈလူႇလႆႈပွင်မႃး ၸဝ်ႈပူႇၵၢင်းယွႆႈႁဝ်းၶႃႈ တႃႇၵေႃႇသၢင်ႈ တႃႇတေႁဵတ်းပဵၼ်ၵွင်းမူး ယွၼ်းသူးတဵမ်ထူၼ်ႈၼႆႉ ၼႆသေလႄႈ ၶႃႈႁဝ်းတေယူႇတီႈၼႆႈသေ ယွၼ်းသူးပၼ် ၸဝ်ႈတႃႇၼၶဝ် ႁဵတ်းၵၢၼ်သင်ၵေႃႈ ႁႂ်ႈတူဝ်ႈၵေႃႇသင်ၵေႃႈ ႁႂ်ႈမၢၼ်ႇ၊ ႁဵတ်းၵၢၼ်သင်ၵေႃႈ ႁႂ်ႈသၢင်ႈတၢင်းယၢၼ်ၶိုၼ်ႈ ၼင်ႇၵၢင်ၸႂ်မုင်ႈမွင်းသူးတွင်း ၶႂ်ႈႁဵတ်းၶႂ်ႈသၢင်ႈၶႂ်ႈပဵၼ်ၼၼ်ႉ ႁႂ်ႈပဵၼ်မႃးၸွမ်းၼင်ႇဢူၵ်းၼင်ႇၸႂ် ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်သေၵမ်းလူၺ်ႈတႃႉ။ သႃႇထူႉ သႃႇထူႉ သႃႇထူႉ။